သႃႇထုတီႈၶႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၶေႃသူႈဢၢတ်ႇပျေႃႇထိုင်မႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ 2569 ဝႃႇ ပီတႆး 2122 ၼီႈ လိူၼ်ၵမ်မႂ်ႇ 15 ၶမ်ႈ ဝၼ်းထီႉ 2 ဝၼ်း 1 လိူၼ် 2026 ဝၼ်းသုၵ်း မိူဝ်ႈတၼ်းဝၼ်းမိူဝ်ႈၼႆႉၵေႃႈ ၸင်ႇၼႆႉမီးတၢင်းၸဝ်ႈတႃႇၼ လူႇတၢၼ်းသွမ်းၼႂ်း လုၵ်ႈႁဵၼ်းသင်ၶတႆး မိူင်းသီႇႁူဝ်ႇ ဢွင်ႈတီႈဝတ်ႉမၵုရႃႇမ ဝဵင်းၶူဝ်တွင်ႇပူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈပဵၼ်ၸဝ်ႈတႃႇၼၶႃႈ။ မၢႆတွင်းဝၼ်းၵိူတ်ႇ လုၵ်ႈယိင်းဢွၼ်ႇ ၼၢင်းမေႃလိူၼ် ဢႃႇယုၶွပ်ႈတဵမ် 1 ပီတဵမ်သီ ဢၼ်ပဵၼ်ပေႃႈ ဢူးၸႅၼ်ႇပေႃႇ မႄႈၼၢင်းၶမ်းလီ ၶဝ်တင်းႁေႃတင်းႁိူၼ်း ဝဵင်းလႃႈသဵဝ်ႈ လူႇတၢၼ်းမႃးၼႆတီႈၶႃႈ။ ၼင်ႇႁိုဝ် ၸဝ်ႈတႃႇၼၶဝ် ပေႃးတေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ တဵမ်ထူၼ်ႈ ယူႇမူၼ်ႈသိူဝ်းၸႂ် သေလႄႈ ၵႂႃႇတၢင်းလႂ် ၵႂႃႇတၢင်းလႂ်ၼႆၵေႃႈ ႁႂ်ႈလွတ်ႈသေၽေးသၢၼ်ၽေးၵူၼ်း ၽေးၽီၽေးလီ ၸၢၵ်ႇၵႂႃႇ ၵႃႈပဵၼ်ၽေးဢူဝ်းၵၢတ်ႇ ၼွၵ်ႈတူဝ်ၼႂ်းတူဝ် ၽီႁဵတ်းမႃးလႆႈသင် ၵူၼ်းႁဵတ်းမႃးလႆႈသင် ပိူၼ်ႈၵႅမ်လီ ဝူၼ်ႉဢမ်ႇလီ ႁဵတ်းဢမ်ႇလီ ၸဝ်ႈၵႃႇတင်းမူတ်းတင်းသဵင်ႈ ၸိူဝ်းၼၼ်ႉ ၼင်ႇႁိုဝ် ပေႃးတေလွတ်ႈၽေးလွတ်ႈလၢၼ်သေလႄႈၼႃႇ ၵႃႈငၢႆႈမႃးလီ ႁဵတ်းၵၢၼ်ၵၢင်ႉၶႆႇမၼ်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵႂႃႇၼႃႈၶၢဝ်းႁိုင် ထိုင်တီႈယွတ်ႈႁွတ်ႈတီႈပၢႆ ၸိူဝ်းၼၼ်ႉၼႆၵေႃႈ ၼႆၶႃႈ ပီႈႁဝ်း ယူႇတီႈၼႆႈသေၼႆ ၽိတ်ႈပၢင်းဢဝ် ၸဝ်ႈၶူးၸဝ်ႈသင်ႇၶႃႇၶႃႈ တင်းမူတ်းတင်းသဵင်ႈ သုတ်ႇမုၼ်းယွၼ်းသူးမၢင်ပၼ်ၽွၼ်းလီ ႁႂ်ႈၸဝ်ႈတႃႇၼၶဝ် သေၵမ်းတီႈၶႃႈဢေႃႈ။